တူၺ်းလူး မၢင်ပွၵ်ႈ မႄႈၸဝ်ႈဢဝ်သီတႅင် ၸိင်ႇႁဵတ်းၵႂၢႆးတႅင်လၢႆးႁဵတ်းမေႃး ႁႂ်ႈဢၼ်ၵၢၼ်ထေႃးလဵၼ်ႈၸွမ်းသဝ်း ၵူဝ်လုၵ်ႈယိင်းလုၵ်ႈၸၢႆး လႆႈလၢဝ်လႆႈၵႆႁိူၼ်း။ မႄႈၸဝ်ႈၼွင်ႇတႃၼွင်ႇၶႃႈ ဝႃႈၸႃႇၵႆႉဢုပ်ႇလၢတ်ႈၸူးတေႃႇ တူဝ်ၵေႃႈၼွၼ်းလိူၼ်း ႁဵၼ်းၵေႃႉတၢင်းလုၵ်ႈလၢင်း လုၵ်ႈယိင်းလုၵ်ႈၸၢႆးလဵၵ်ႉပႆႇ ဢဝ်ၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်းၵေႃႈၼေႃႈ မႄႈၶမ်းၶိုင် ၼိုင်တူင်ႉၶွၼ်း ယွၼ်ႉၶဝ်လုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူဝ်ဢၼ်တုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်။ ယၢမ်းမိူဝ်ႈဢၼ်လုၵ်ႈၼွၼ်း ဝၼ်းၼႆႉၵေႃႈ ပႆၽၢႆႇၸွမ်းတီႈၼႆႉၵေႃႈ ငွမ်ႈငႅမ်ႈ ၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈ ၸဝ်ႈတၢင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်း။ ၶူပ်ႇမိူဝ်းလၢတ်ႈတေႃႇမႄႈတၢင်းပေႃႈ ဢေႃႈ ဢေႃႈ ၶႃႈ ၶႃႈ ႁဝ်းယႃႇၵၢင်ၽၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႈႁဵၼ်း ဢလုၵ်ႉဢၸွႆႈ ပေႃးၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ႉၽိူင်းမၼ်းတႃႉ ၵူဝ်လႆႈတူၵ်းလူမ်ၼွင် ယွၼ်းၶၢႆဢုင်ႇ မုၼ်တၶူဝ်းၵေႃႈ ပဵၼ်မႄႈႁဝ်းၼႆႉ ႁၢႆသင်တႅၵ်ႇၼိူင်း မဝ်ႇႁိုဝ်မီး။ သုတ်းတီႈတၢႆၽၢတ်ႇ လုၵ်ႈလၢင်းယဝ်ႉပႆႇယဝ်ႉ ႁဝ်းတိုၵ်ႉသူတိူင်ႇၶၼ် ၶႂ်ႈယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇဢိူဝ်ႈ ၵေႃႈၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃး ၵုမ်းမႃးၵႅမ်ၼႆၼေႃႈ။ သင်ဝႃႈ ၸဝ်ႈၵူၼ်းသၢင်ႈမိူင်း တူၵ်းမႃးမွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႇႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႇၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပေႃးထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ႇပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ႇၼႆၼေႃႈ။ တူၺ်းၶႃႈလူး ၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉ ဢိၵ်ႇယႂ်ႇ ၽႂ်ၵေႃႈယေႃးဝႆႈ ဝၢၼ်းသႃႇၼႆၼေႃႈ။ သိမ်းတီႈတမ်းၼူတ်ႈတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ သိမ်းတီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်း သီႇတၵိတ်ႉ ထိင်းၼမ်ႉထိင်းလိၼ်ၼႆၼေႃႈ။ သိမ်းတီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ သေမၼ်း ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ႉၶႆႈလွႆးလွႆး ၵွႆးလၢတ်ႈၸူးဢထူး ၵုင်ႇမုၼ်မႄႈမီးၼမ်ၼႆၼေႃႈ။ သေမၼ်း ႁူင်းမေႃႁူင်းဝၢၼ်းၵေႃႈ ႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇဢဝ်ႁုင်ႇယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းဢိူၺ်း ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶႃႈမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ႈယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶႃႈမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ႁွတ်ႈမႃးထွင်ႇၼႆၼေႃႈ။ ၸေႃးၼမ်ႉလႆပႃႇတူဝ် လႃႇၽူဝ်တိူဝ်ႉပႃႇမေး ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိုဝ်လႆ မႆႈလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယေႇလဵဝ်ယေႇၶႅၼ်ႇမၼ်ႈ ၸၢႆႇၽူဝ်ႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆႇၽူဝ်ႉၸၢႆႇၽႃႉ ၵႃႈမျၢတ်ႈၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင်ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး ထိုင်ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ တူင်ႉတၵ်ႉထိုင်ပီႈၼွင်ႉတၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပႃး မိူၼ်ၼင်ႇတၢင်းၼႃႈၾဵတ်ႉပုၵ်ႉၼေႃႈ ပဵၼ်ၽႃႇသႃႇဢင်းၵိတ်ႉၶႃႈၼႃႈ တႆး TAI ထႆး THAI 198 တီႈမီးႁၢင်ႈၽၢင် ၶႅပ်းႁၢင်ႈၶူးဝႃးၸဝ်ႈႁဝ်းၶႃႈ ယူႇတီႈဝႃႈ တႆးထႆး 198 ၶႃႈ။ တူင်ႉတၵ်ႉတႅမ်ႈထၢမ် တွင်ႈတၢမ် တွင်ႈတၢင်ႇ တွင်ႈထၢမ်တႅမ်ႈတၢင်ႇဝႆႉ တၢင်းဢွၼ်ႇလၢႆႇ ၵူႈတီႈၵူႈတၢင်းလႆႈ တၢင်းမႅတ်ႉသဵတ်ႉၸႃႇ တၢင်းၼႃႈၾဵတ်ႉပုၵ်ႉလႆႈ တၢင်းယူႇထုပ်ႉလႆႈ တၢင်းတိၵ်ႉတွၵ်ႉၵေႃႈလႆႈ ဢမ်ႇၼၼ်ၵေႃႈ တီႈလၢႆးမၢႆၾူင်း ၶဝ်ပေႃႈၸေးလေးပၢၼ်ၵဝ်ႇလႆႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ ၸူမ်းၸွမ်းဢေႃႈ ၸိူဝ်းၸႃႉလႆႈၶီႇလူတ်ႉလႃးၵႃးၶီႇမႂ်ႇၵၼ် လႆႈတီႈလိၼ်တီႈႁိူၼ်းတီႈယေးၵၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵွပ်ႈပိူဝ်ႈပုၼ်ႈၽွၼ်း ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေး လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇဢဝ် ၶွင်လီၶွင်မျၢတ်ႈ ၶဝ်ႈႁိူၼ်းၶဝ်ႈယေး မိူဝ်ႈၼႆႉ တႆႈလႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈဢေႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸွႆႈၵၼ်ဢုပ်ႇဢူဝ်း ၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်လိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ပုမ်ဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ဢႃႇ ယၢၼ်သၢမ်ပီမိူင်း ၵေႃႈ ႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း။ သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူဝ်ႈ မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းၵေႃႉႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႉႁၵ်ႉတၢမ်ၸႂ် ၽွင်းမွၵ်ႈၵွၼ်ႇၶီ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ် 3 ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူဝ်ႈ မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းထွင်ထၢမ် ထိုင်ပၢင်လႅင်းလၢႆး ၽိၼ်လၢႆးပၢႆး ႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸပ်းထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေးဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၵႂႃႇယဝ်ႉမူတ်းပႅတ်ႈ ၵႂႃႇယဝ်ႉပိူၼ်ႈပိၵ်ႉသႅင်ႇဢေႃႈ။ ထွမ်ႇတၢင်းၼႆႉတၢင်းၼႆႉ မႃးလၢႆဝၼ်းဢေႃႈ ပေႃႈၸေးလေး တိုၵ်ႉထွမ်ႇလီလီ မွတ်ႇပႅတ်ႈဢေႃႈ။ ပွင်ႇၸႅင်ႈလႅင်းပၼ် တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ် တေႃႇၵၼ်လႆႈ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းၶႃႈ။ တၢင်းၼႃႈၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၽႃႇသႃႇဢင်းၵိတ်ႉ PANKAO တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ပႃး။ ၵဵဝ်ႇၸႃႉမီးလွင်ႈ တၢင်းဢယေးယႂ်ႇႁိပ်ႈၼႅတ်ႈ ၵေႃႈတွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ပၢင် တွင်ႈထၢမ်ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ်ပွတ်းၸေႇတီႇပၢၼ်ၵဝ်ႇၼေႃႈ။ တႂ်ႈသၢႆမၢႆၽူင်း ၵၢင်ၼႂ်ပႆႇလႆႈဢုပ်ႇ ၵေႃႈလႃႇမႃးဢိတ်းၼိုင်ႈၶႃႈ။ ၵၢင်ဝၼ်းဝၢႆးဝၼ်း ၸႃႉၸိူဝ်းၼႆႉၶႃႈ ပိၼ်ႇလၢႆႈၶိင်ႇၼႃႇလီႇ ၵေႃႈမွင်းယၢမ်း 5 မိၼိတ်ႉ 10 မိၼိတ်ႉၶႃႈ။ ၶႃႈႁဝ်းဢုပ်ႇၸွမ်း ၵူႈၵေႃႉၵေႃႉ ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 8 ပီၼႆႉ မီးလိူၼ် 8 သွင်ႁူၺ်ႇ ၶိူဝ်းတႆးႁဝ်းႁွင်ႉဝႃႈ ပီဝႃႇထၢပ်ႈ မီးပထမ တုတိယၶႃႈ လိူၼ် 8 ၼေႃႈ။ ၵွပ်ႈပိူဝ်ႈဝႃႈ ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈၼပ်ႉတွၵ်ႇသွၼ်တွၵ်ႇ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ ဢၼ်ၼႃႇၼိူဝ် ဢၼ်ၼႃႇလိူၼ်လႄႈလႅတ်ႇ ၼင်ႇႁိုဝ်မၼ်းတေၽဵင်ႇပဵင်းၵၼ် တႃႇဝုၼ်ႇပုၼ်ႈၽွၼ်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တႃႇတီႈတေၵႂႃႇမႃးႁႃၵၼ်လႆႈ။ ဢႃႇၼႃႇၶွင်လႅတ်ႇ ဝၼ်းတီႈ 1 တီႈ 2 တီႈ 3 တေႃႇပေႃးထိုင်ဝၼ်းတီႈ 28 ၼႆႉ 29 ၼႆႉ 30 ၼႆႉ 31 ၼႆႉ မွင်လိူၼ် မၼ်းၵေႃႈတေလႆႈပႅၵ်ႇပိူင်ႈၵၼ်ၵႂႃႇ။ ၼမ်ႉမျၢတ်ႈၼမ်ႉတွၼ်းမၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပီတင်းပီၵေႃႈ ဝၼ်းတင်းသဵင်ႈ တၵ်းတေလႆႈမီး 365 ဝၼ်းၼႆႉ 366 ဝၼ်းၼႆႉ လိူၼ်တင်း 12 ႁူၺ်ႇ ၼင်ႇႁိုဝ် ဢႃႇၼႃႇလႅတ်ႇလႄႈ ဢႃႇၼႃႇလိူၼ် မၼ်းတေၽဵင်ႇပဵင်းၵၼ် ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ပီလႂ် ပေႃးမၼ်းယွမ်း 366 ဝၼ်း 365 ဝၼ်းၵေႃႈ ပိူၼ်ႈတၵ်းတေလႆႈဢဝ်လိူၼ် 8 တုတိယ မႃးသေႇဝႆႉၼႂ်းတၢင်းလင်ၶွင်လိူၼ် 8 ပထမ ယဝ်ႉၵေႃႈ ၵမ်းလိုၼ်းသုတ်းၵေႃႈ ဢႃႇၼႃႇလိူၼ်လႄႈလႅတ်ႇ မၼ်းၵေႃႈတေၽဵင်ႇပဵင်းၵၼ် မိူၼ်ၼင်ႇပီသႃႇသၼႃႇ 2569 ဝႃႇၼႆႉၶႃႈ။ ၶိူဝ်းတႆးႁဝ်းႁွင်ႉဝႃႈ ပီဝႃႇထၢပ်ႈ ပဵၼ်တုတိယဝႃႇ ၶဝ်ႈဝႃႇ လိူၼ် 8 ႁူဝ်တီႈ 2 ၶႃႈ တေၵႂႃႇၶဝ်ႈၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 29 လိူၼ် 8 မႂ်ႇ တုတိယ ၶိုၼ်ႈ 15 ၶမ်ႈ။ ဝၼ်းၶဝ်ႈဝႃႇ တႃႇၶိုၼ်ႈၵၢၼ်ၶိုၼ်ႈၵျွင်း တႃႇတီႈတေၶိုၼ်ႈၵျွင်းလွင်းမွၵ်ႇ လူႇမွၵ်ႇမႆႉ တႃႇတီႈတေလႆႈလူႇသၢင်ႇၵၢၼ်း သၢင်ႇၵၢၼ်းၵမ်ဝႃႇ တႃႇႁဝ်းၶႃႈ ပုတ်ႉထပရိသၢတ်ႈ တီႈပဵၼ်တၵႃႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၵုသူဝ်ႇၽွၼ်းလီ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် ႁဵတ်းဝႆႉထႃႈ ၵေႃႈတၵ်းတေလႆႈၸႂ်ႉၸၢမ်း ဢမ်ႇဝႃႈမိူဝ်ႈၼႆႉမိူဝ်းၼႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇၼႂ်းလေႃးၵုတ်ႉတရႃႉၵေႃႈ လႆႈမီးၽွင်းယၢမ်းၵျၢင်ႉလီၵမ်လီၶႃႈ ၼႂ်းၽွင်းယၢမ်းဝႃႇ 3 လိူၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လိူၼ် 8 ပဵၼ်လိူၼ်မၵ်ႉၶမ်း ၵူၼ်းလုၵ်ႈဝၼ်းဢင်ႇၵႃႇဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်ႇၵႃႇ ၵူၺ်းၼႃႇ ပေႃးလိူၼ်လႂ် ဝၼ်း 8 ပဵၼ်လိူၼ်မၵ်ႉၶမ်းႁဝ်း မိူၼ်ၼင်ႇၵူၼ်းဝၼ်းဢင်ႇၵႃႇ လိူၼ် 8 တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ လီၵူဝ်ၶၢႆတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လိူၼ်ၼႆႉၶႃႈ လိူၼ်ႁူၺ်ႇလႂ်ၵေႃႈယဝ်ႉၼေႃႈ ဝၼ်း 8 သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း တၵ်းတေလႆႈပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်မူၼ်း ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 လိူၼ် 8 တုတိယမႂ်ႇ ၶိုၼ်ႈ 10 ၶမ်ႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇၽၢႆႇတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵျိူဝ်းၸႃး ႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်းၶႃႈ။ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉသုတ်းၶၢႆႉယူႇႁႃတီႈလဵဝ်ၵၼ်ၶႃႈ။ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်းၶၢႆႉမႃးယူႇဝၢၼ်ႈလဵဝ် ဝဵင်းလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ၸႃႉၸိူဝ်းၼႆႉ လွင်ႈၵူၼ်းလႄႈၵူၼ်း ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းယႃႉတဝ်ႈၵဝ်းမႃးၵူတ်ႉဢဝ်ၽူဝ်ဢဝ်မေး ယႃႉတဝ်ႈၵဝ်းၼႃႈႁိူၼ်းတႃယေး ၵမ်းမႃးလၵ်ႉပဵၼ်ၸူၼ်ၽူႈလၵ်ႉယူႇၼႂ်းႁိူၼ်းယေးႁဝ်းဝႃႈ ၸႃႉၸိူဝ်းၼႆႉၶႃႈ မၼ်းပဵၼ်ပုၼ်ႈၽွၼ်းလီလွင်ႈၵူၼ်း မိူဝ်ႈၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ဢလူဝ်ႇလူဝ်ႇ မိူဝ်ႈၼႆႉ ၶႅမ်ႉၼႃႇပၢႆ ပေႃးဢဝ်လုၵ်ႈဢဝ်ႁူၺ်ႇၼႄႇ ၶႅမ်ႉၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇငိုၼ်း မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ်ႇ မၢၵ်ႇၶေႃးလိင်း တီႈၸႃႉသႂ်ႇၽုၼ်ႇသႂ်ႇပုၺ်ႇၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ၶႅမ်ႉၼႃႇၼေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလၢတ်ႈလႅဝ်း မီးဢၼ်သူၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင် မူင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ဢလူဝ်း ပိူၼ်ႈပတ်ႉၽဵဝ်ႈၵၢၼ်ၵျွင်း ၼင်ႇႁိုဝ်တေမူတ်းတေသႂ် ၶမ်ႈၼႂ် ၼင်ႇႁိုဝ်တၵႃႇ ၸိူဝ်းၸႃႉတေၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်ၶႃႈ။ ႁဝ်းၶႃႈပဵၼ်ပုတ်ႉထပရိသၢတ်ႈ ပဵၼ်တၵႃႇမ တၵႃႇယိင်း တၵႃႇၸၢႆး ဢလူဝ်း ပႆၶိုၼ်ႈၵျွင်းၵႂႃႇ ႁၼ်ၵျွင်းမူတ်းမူတ်းသႂ်သႂ် ဢမ်ႇႁူၵ်ႉဢမ်ႇႁၢမ်း ဢမ်ႇတူႇဢမ်ႇမဵၼ် ဢမ်ႇတူႇဢမ်ႇၼဝ်ႈ တင်းၼုမ်ႇတင်းထဝ်ႈ ဢလူဝ်းလူဝ်း ၸူမ်းဝႆႈၸူမ်းသႃၶႃႈ ၶိုၼ်ႈၵၢၼ်ၶိုၼ်ႈၵျွင်း ဢၼ်လႂ်ၶဝ်သွမ်းၽၵ်းသွမ်း တီႈမၼ်းလီ ႁဝ်းၵေႃႈၶုၵ်းၶူၼ်ႉဝူၼ်ႉ ၶႂ်ႈႁႂ်ႈၸဝ်ႈသၢင်ႇၸဝ်ႈၸၢင်း သြႃႇသမႃး ဢရိယႃႇသင်ႇၶႃႇ သြႃႇတေႃႇၸဝ်ႈ လႆႈၵိၼ်လႆႈသုင်း ၵၢၼ်ၵျွင်းတီႈလႂ်မူတ်းမူတ်းသႂ်သႂ် ၸႂ်မၼ်းၸႅတ်ႈၸၢင်ႇ ၵွပ်ႈပိူဝ်ႈတၢင်းလႅင်းပၢင်ႇ ပုတ်ႉထသႃႇသၼႃႇ ၽြႃးတြႃးသင်ႇၶႃႇ မႅတ်ႉတႃႇၼိူဝ်ၵူၼ်းဢမျႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ၵျွင်းႁွင်ႈဝတ်ႉၼႆႉ ပိူၼ်ႈတေလႆႈမူတ်းတေလႆႈသႂ်ယူႇတႃႇသေႇၶႃႈ။ ဢမ်ႇၸႂ်ႈလႆႈဝႃႈ ၵၢၼ်ၵျွင်းယႂ်းၵုင်ႇၵၢဝ်ၵေႃႈတဵမ် ၼိူဝ်ၶိုဝ်ႇ ဢလူဝ်းလူဝ်းလူဝ်း ၸွမ်းတလၢင်းၵေႃႈ ထွတ်ႇၶႅပ်းတိၼ်ပႆပေႃးဢမ်ႇလႆႈ ၸိူဝ်းၼႆႉၶႃႈ။ ပေႃးပဵၼ်ၼင်ႇၼၼ်ၵေႃႈ မိူဝ်းၼႃႈၵျွင်းၵေႃႈ ၸမ်တေႁၢမ်းၶဝ်ႈမႃးလွႆးလွႆးဢေႃႈၶႃႈၼေႃႈ။ ႁူဝ်ၵေႃႈႁိူတ်ႇ ႁၢင်ၵေႃႈႁႅင်ႈ တၵၢမ်ႇထႅင်ႈ မုၼ်ၵေႃႈၸဝ်ႈပၢႆၵျွင်း မုၼ်ၸဝ်ႈဢမ်ႇၽဵဝ်ႈၵၢၼ်ၽဵဝ်ႈၵျွင်း ပူႇၵျွင်းၵေႃႈဢမ်ႇမီး တၵႃႇၵေႃႈဢမ်ႇၶႂ်ႈၶိုၼ်ႈၵျွင်းၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဢူဝ်း သင်ႇၶႃႇရႁၢၼ်း ပီႈၼွင်ႉတႆး ပိူၼ်ႈတေလႄႇၵၼ်ပတ်ႉၽဵဝ်ႈယဝ်ႉၶႃႈ။ ၸရွပ်ႈသႃလႃး ဢၼ်လႂ်မၼ်းပႆႇၶႅမ်ႉ မၼ်းပႆႇၸေႉၸုင်ႇ ပိူၼ်ႈၵေႃႈတေမႄးပတ်ႉၽဵဝ်ႈ ႁႂ်ႈမၼ်းမူတ်းမၼ်းသႂ် ႁႂ်ႈမၼ်းၸႅတ်ႈမၼ်းၸၢင်ႇ တၢင်းလႅင်းပၢင်ႇ ထႃႇဝုၼ်ႇပုၼ်ႈၽွၼ်း ပူႇသိၼ်ၼၢႆးသိၼ် ပိူၼ်ႈတေၶိုၼ်ႈၵၢၼ်ၶိုၼ်ႈၵျွင်း ပိူၼ်ႈတေၼွၼ်းၵၢၼ်ၼွၼ်းၵျွင်းၵၼ်။ သႃႇထု ဢၼုမေႃးတၼႃႇၶႃႈ။ မိူဝ်ႈၼႆႉ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉပဵင်းၸေႉၸုင်ႇၵႂႃႇၼႃႈ ၶၢႆႉၶပ်ႉၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ။ ၽုၵ်ႇသွမ်းဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ဢၵျူဝ်းၼမ်တွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလူင်းမိုဝ်းႁဵတ်းႁႅၵ်ႈ လႆႈတဵမ်တေႃႇပေႃးလူၼ်ႉမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ၸူၵ်ႈလၢပ်ႈတီႈမၼ်းမီးတၢင်းယႂ်ႇလူင် မိူဝ်ႈၼႆႉၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ မွင်ၵေႃႉသိုဝ်ႉၶူဝ်းလဵင်းမႂ်ႇမႃး တေၼုင်ႈမိူဝ်ႈၼႆႉသေလႄႈ ၼုင်ႈဝႆႉမွၵ်ႈ 30 မိၼိတ်ႉ မွၵ်ႈ 1 ၼၢႆႇ ပိူၼ်ႈထွတ်ႇၶိုၼ်းယဝ်ႉ ပိူၼ်ႈတေဝႆႉ ၼုင်ႈၵႂႃႇၵၢၼ်ၵႂႃႇၵျွင်း ၼႂ်းၽွင်းယၢမ်း လိူၼ် 8 မူၼ်းၶဝ်ႈဝႃႇၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ၸူမ်းၸွမ်းဢေႃႈ ၸိူဝ်းၸႃႉလႆႈၶီႇၵႃးမႂ်ႇ ၸိူဝ်းၸႃႉလႆႈမီးသိုဝ်ႉတီႈလိၼ်ၵၼ် ပၢႆပေႃးၸိူဝ်းၸႃႉ လႆႈယူႇလီမၢၵ်ႈမီးၵၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ တေႃႇၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ လႆႈၵျၢပ်ႈမႃးပေႃးၸေးလေး လႆႈသွင်ၵျၢပ်ႈမႃးပေႃးၸေးလေး ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 တုတိယမႂ်ႇၼႆႉၶႃႈ ဢွၼ်တၢင်းတီႈတေထိုင်လိူၼ်မူၼ်းၼေႃႈ။ ဢလူဝ်း လိူၼ်မူၼ်းပီၼႆႉၶႃႈ ဢမ်ႇၸႂ်ႈမူၼ်းလၢႆလၢႆၶႃႈၼႃႇ။ ႁူပ်ႉထူပ်းၺႃးပွၵ်ႈတွင်ႁူးဝၼ်းပုတ်ႉၼႆလႄႈ ၽြႃးပဵၼ်ၸဝ်ႈၸိုဝ်ႈဢုပၵုတ်ႈ တီႈပဵၼ်ဢရႁၼ်တႃႇ ၸဝ်ႈႁဝ်းဢွင်ႇမႅင်ႇၸၼ်ႉၶၢၼ်းဢရႁၼ်တႃႇယဝ်ႉ ၸိုဝ်ႈဝႃႈဢုပၵုတ်ႈ ၸဝ်ႈႁဝ်းၶႃႈတေၵႂႃႇမႃးၵျွတ်ႈ ၵူၼ်းၼႂ်းမိူင်းၶူင်းၵၢင်ပႃး ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉယႃႇပေလိုမ်းၶႃႈ သူးတွင်းတိူင်ႇဢဝ်ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈဢုပၵုတ်ႈ တီႈႁဝ်း ၸဝ်ႈႁဝ်းၶႃႈလႆႈဢွင်ႇမႅင်ႇၸၼ်ႉၶၢၼ်း ဢရႁၼ်တႃႇယဝ်ႉၼႆလႄႈ ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ် ၼင်ႇသၼ်ႇတႃႉၵၢင်ၸႂ်ႁဝ်း တီႈႁဝ်းၶႃႈသူးတွင်းတိူင်ႇဢထိထၢၼ်ႇၼၼ်ႉ တေဢမ်ႇၽိတ်းပိူင်ႈႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပထၼႃႇတၢင်းယူႇလီၼႄႇ ပထၼႃႇတၢင်းမၢၵ်ႈမီးၼႄႇ ပထၼႃႇလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၼႄႇ ပထၼႃႇလွင်ႈတၢင်းႁၵ်ႉတၢင်းပႅင်းၼႄႇ ပထၼႃႇၼင်ႇႁိုဝ်တေမီးၸူႉႁၵ်ႉတီႈလီၼႄႇ ၽူဝ်တီႈလီ မေးတီႈလီၼႄႇ တၢင်းၽူဝ်တၢင်းမေး တေၼႃႈႁိူၼ်းတႃယေး ပထၼႃႇၼင်ႇႁိုဝ်တေမီးလုၵ်ႈလၢင်းတီႈလီလီၼႄႇ ပထၼႃႇလွင်ႈၼႃႈၵၢၼ်ႁဝ်း ၼင်ႇႁိုဝ်တေႁူပ်ႉထူပ်းၼႃႈၵၢၼ်တီႈလီၼႄႇ ပေႃႈလဵင်ႉမႄႈလဵင်ႉတီႈလီလီၼႄႇ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေ တီႈလီတေႃႇၵၼ်ၼႄႇ ၸႃႉၸိူဝ်းၼႆႉၶႃႈ သူးတွင်းတိူင်ႇၵၼ်ၶႃႈ ၼႂ်းလိူၼ်မူၼ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းၶႃႈၼၼ်ႉ တေတဵမ်လူၺ်ႈဢႃႇယုၽွၼ်းလီ သိၼ် သမႃႇထိ ပိင်ႇၺႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပေႃးႁဝ်းဢမ်ႇႁိူင်းၵိူင်းယဝ်ႉ တၢင်းႁိူဝ်ႈႁိူင်းႁဝ်းၼႆႉ မၼ်းၶိုၼ်ႈယႂ်ႇတူဝ်းတွၼ်းယဝ်ႉ တေဢမ်ႇမီးၽႂ်ၸွမ်းႁုပ်ႈသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေးႁဵတ်းမႃးႁႃလႆႈ ၼင်ႇႁဝ်းၶႃႈတေလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီသေလႄႈ လႆႈဢဝ်ၵႃႈဢဵၼ်ၵႃႈႁႅင်း ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေး လႆႈႁဵတ်းဢၢင်ႈသၢင်ႈပွင်ၵုသူဝ်ႇၽွၼ်းလီဝႆႉ ထႃႈမိူဝ်းၼႆႉမိူဝ်းၼႃႈ ၼင်ႇႁဝ်းၶႃႈတေလႆႈမီးၽွင်းယၢမ်းယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်မူၼ်း ပွၵ်ႈတၢဝ်ႁူး ပုတ်ႉတီႈ 29 ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈၵူဝ်းၵႆႇတႆႈၵၼ် ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေးဢေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇၶႃႈ တႃႇၵၢမ်ႇၸတႃႇဝႃႇသၼႃႇႁဝ်း တေထိုၵ်ႇႁူပ်ႉထူပ်းထိုၵ်ႇၺႃး ၵႃႇထႃႇတူဝ်ထႅမ်တႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၸႂ်ၸႂ်ၸၢင်ႇတၢင်းလႅင်းပၢင်ႇ တီႈသြႃႇသမႃးၵျူဝ်းၸႃး ႁဵတ်းႁၢင်ႈသၢင်ႈပွင် ၶတ်းၸႂ်ၵျူဝ်းၸႃး တႅမ်ႈဢၢင်း တႅမ်ႈဢၢင်းယဝ်ႉ လူင်းၵႃႇထႃႇယဝ်ႉ ၵျုၵ်ႈမုၼ်းပဝ်ႇပၼ်ယဝ်ႉ ၵႃႇထႃႇမီးတင်းတူဝ်ထႅမ် တူဝ်ၶျုၵ်ႈတူဝ်မုၼ်းၼႆလႄႈ ၶတ်းၸႂ်ၵျူဝ်းၸႃး တႃႇဝုၼ်ႇပုၼ်ႈၽွၼ်း လႆႈၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တင်းၽူဝ်တင်းမေး မီးၽွင်းယၢမ်းလႆႈပတိပတ်ႉတိ ပုၵ်ႈၸေႃႇလႆႈ ပုၵ်ႈၸေႃႇလႆႈ ၵူဝ်းၵႂၢႆႇလႆႈတႆႈ လႆႈသူးတွင်း တိူင်ႇႁူမ်ႈႁွမ်းပွင်ၵၼ်ယဝ်ႉ ၼင်ႇႁိုဝ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၽူဝ်ၵေႃႈဢမ်ႇပႂ်ႉထႃႈၵိၼ်မေး မေးၵေႃႈဢမ်ႇပႂ်ႉထႃႈၵိၼ်ၽူဝ် တင်းၽူဝ်တင်းမေးၵေႃႈဢမ်ႇပႂ်ႉထႃႈၵိၼ်လုၵ်ႈလၢင်း လုၵ်ႈလၢင်းၵေႃႈဢမ်ႇလႆႈပႂ်ႉထႃႈၵိၼ်ပေႃႈမႄႈ တူဝ်လဵၵ်ႉၵိၼ်တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉ ၼင်ႇႁိုဝ်တေမီးတီႈၼင်ႈတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၶူႈၵူၼ်းဝူၼ်ႉလႆႈၸဵမ်လဵၵ်ႉၸဵမ်လႅင်ၶႃႈ မၼ်းၵေႃႈတေပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း။ ၵူၺ်းၼႃႇဝႃႈ ပေႃးယူႇလၢႆၵိၼ်လူင်း ယူႇလူင်းၵိၼ်လၢႆ လိူၼ်မႂ်ႇၵေႃႈယဝ်ႉ လိူၼ်လွင်ႈၵေႃႈယႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပဵၼ်ၵူၼ်းပႅတ်ႈလၢႆ တုၵ်ႉပီႈတုၵ်ႉၼွင်ႉ ယွၼ်းပီႈယွၼ်းၼွင်ႉ တူၵ်းယၢပ်ႇတူၵ်းၽၢၼ်မႃး ၵဝ်ၼႆႉမီးပီႈမီးၼွင်ႉ ၸႂ်လဵၵ်ႉၶေႃးၶူမ် ႁဵတ်းၶီႈတွၵ်ႇၶီႈတမ် ပေႃးပဵၼ်ၼင်ႇၼၼ် ၽႂ်ၵေႃႈဢမ်ႇၶႂ်ႈယူႇၸမ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ဝၼ်းၶဝ်ႈဝႃႇ ပီၼႆႉ ၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉပႃႉၼႆလႄႈ ပဵၼ်ပုၼ်ႈၽွၼ်းလီၶႃႈ သေႃႇသူၼ်းႁႂ်ႈတူဝ်ၸဝ်ႈၵဝ်ႇ ႁႂ်ႈမီးတၢင်းႁတ်းႁၢၼ် တႃႇတီႈတေလႆႈပွင်ၵၢၼ် ႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ပေႃးႁဝ်းမေႃၶုၵ်းၶူၼ်ႉဝူၼ်ႉလႆႈ ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈၵေႃႈ တၵ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီၸွမ်းၵၼ် မိူၼ်ၼင်ႇၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီးယဝ်ႉ ပိူၼ်ႈၵေႃႈဢမ်ႇလိုမ်းၵိုတ်းၶႃႈ ပိူၼ်ႈၵေႃႈဢမ်ႇၵႂၢင်ႈလင်ပႅတ်ႈၶႃႈ ဢမ်ႇလႆႈၵႂၢင်ႈလင်ပႅတ်ႈ တၢင်းၵၢၼ်လီၵွင်းမူးၵုသူဝ်ႇ ပိူၼ်ႈတႆႈၵူႈလိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ ငဝ်ႈလိူၼ်ၵၢင်လိူၼ်ပၢႆလိူၼ် ပိူၼ်ႈၵူဝ်းၵႆႇတႆႈၵၼ်ယူႇတႃႇသေႇ ၸိူဝ်းၸႃႉဝႃႇသၼႃႇပိူၼ်ႈထိုၵ်ႇ ၵုသူဝ်ႇပိူၼ်ႈထိုင်ၶႃႈ။ ဝဵင်းၵဵင်းမႆႇၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းတေလႆႈပုၵ်ႈၸေႃႇၶွင်တႄႉတႄႉ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆၶႃႈၼႃႈ။ လႆႈယူႇၵေႃႈၼႅတ်ႈၶႃႈ ၽႂ်ၶႃႈ ၵူၼ်းတေတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ႈဝႃႇၼိုင်ႈပီ မီးၼိုင်ႈပွၵ်ႈ မဝ်ႇၵႃးႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူး ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵု ဢွင်ႇမႅင်ႇၸၼ်ႉၶၼ်ႈ ဢရႁၼ်ႇတႃႇ တေၸႂ်ႉမႃးၵျွတ်ႇပၼ်ႁဝ်းပႃး ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ပုၵ်ႈၸေႃႇၵၼ်တီႈၵျွင်းဝတ်ႉၽြႃးသိင်လႄႈ ၸိူဝ်းၸႃႉယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ႁိမ်းႁွမ်း သုၼ်ၶေႃႈမုၼ်းဝဵင်းၵုမ်ၵၢမ် ၸိူဝ်းၼႆႉၶႃႈ ပီႈၼွင်ႉႁၢင်လူင်ၼႄႇ ပီႈၼွင်ႉသၼ်ၵမ်ႇပႅင်းၼႄႇ ပီႈၼွင်ႉလွႆသၵဵတ်း ပီႈၼွင်ႉမႄႈၵႃႉၼႄႇ ပီႈၼွင်ႉတၢင်းလွၼ်းၸၼ်ႇၼႄႇ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉၼႄႇ ပီႈၼွင်ႉၼွင်ႁွႆ သႃလပီး ၸႃႉ ၸိူဝ်းၼႆႉၶႃႈ ႁိမ်းႁွမ်းလႅၼ်လိၼ် ပီႈၼွင်ႉတၢင်းဝၢၼ်ႈထီႉ လမ်းပုၼ်း ၸိူဝ်းၼႆႉၶႃႈ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႇၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ ပၢႆပေႃးၸိူဝ်းၸႃႉတေလူႇသၢင်ႇၵၢၼ်းၵမ်ဝႃႇ ၸိူဝ်းၸႃႉတေသၢင်ႈၽြႃးပဵၼ်ၸဝ်ႈ တေလူႇၽြႃးပဵၼ်ၸဝ်ႈ တေၽိတ်ႈပၢင်းၽြႃးပဵၼ်ၸဝ်ႈ မႃးၵူဝ်းၵႆႇၼႂ်းႁိူၼ်းၼႂ်းယေး တင်းၽူဝ်တင်းမေး ၼင်ႇႁိုဝ်တေလႆႈမီးတီႈၵူမ်ႈၵွမ်ႈၼွမ်းဝႆႈ ၼႂ်းၽွင်းယၢမ်းႁဝ်း တိုၵ်ႉႁဵတ်းဢၢင်ႈသၢင်ႈပွင် ၶိုင်ပွင်ၼင်ႇႁိုဝ် ႁဝ်းၶႃႈတေႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵၼ် မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈ လပ်းၽွႆးၽယွင်း မၢၵ်ႇၼပ်ႉ ၶိုင်ပွင်ပၼ်ယဝ်ႉ တီႈဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈ။ ပီႈၼွင်ႉၼွင်ၽိုင်ႈၼႄႇ ၸႃႉၸိူဝ်းၼႆႉၶႃႈ မႃးတီႈဝဵင်းၵုမ်ၵၢမ် ၸမ်ၼႃႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလႄႈ ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လေႃႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉၶွင်မႄႈၼူင်း ယူႇတီႈၼႃႈၵျွင်းဝတ်ႉၽၼ်းတူၼ်ၶႃႈ တီႈဝၢၼ်ႈၽၼ်းတူၼ်ၼၼ်ႉၶႃႈ။ ႁဝ်းတင်ႈၼႂ်း GPS ၼႂ်းၽူင်းႁဝ်း ယူႇတီႈတူင်ႇပီႇ တီႈဝၢၼ်ႈၽၼ်းတူၼ်ၼေႃႈ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်း တီႈတၢင်းသၢမ်ၽႄၼၼ်ႉၵမ်းလဵဝ်ၶႃႈ တီႈသႅင်ႇလၢၼ်ႉၶွင်မႄႈၼူင်း ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းဢေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇၽွင်းယၢမ်းပီၼႆႉ ပဵၼ်ၽူႈမီးၼမ်ႉၵၢမ်ႇၶဵဝ်ႈ ၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉၶႃႈ ၵူၼ်းတၼင်းၼူၺ်ႇ ယဝ်ႉၵေႃႈ ပွၵ်ႈတႃႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်းယႃႇႁူး ၸႃႉၸိူဝ်းၼႆႉ ပဵၼ်လုၵ်ႈဝၼ်းဢူၼ်ပိူဝ်ႉ ၼႂ်းပီၵေႃးၸႃႇ 1388 ၶု ၼႂ်းၽွင်းယၢမ်းပီမႃႉ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉပဵၼ်ပီၼေႃႈ ပီၼူဝႃႈ ပီမႃႉဝႃႈ ပီပၢင်တၢႆး ပီၵႆႇ ၸႃႉၸိူဝ်းၼႆႉ ပဵၼ်လုၵ်ႈပီ ပီၵိူတ်ႇ မီးၼမ်ႉၵၢမ်ႇၸုတ်ႇ ၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႉ တေႁဵတ်းတၢင်းသၢင်ႈပွင် တွင်ႈထၢမ်တိူင်ႇပၢင်ႇ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်း လွင်ႈလိူၼ်လၢဝ် လွင်ႈၵၢမ်ႇၸတႃႇဝႃႇသၼႃႇႁဝ်းသေလႄႈ ၸွင်ႇၵွႆႈတေၸႃႉလူင်းမိုဝ်းႁဵတ်းႁႅၵ်ႈ ယႃႇပေၵိုင်ႉၵၢင်ႉ ၵလိူတ်ႇၵလၢတ်ႇၵႂႃႇ မွင်ၵေႃႈ ထိုင်ၽွင်းယၢမ်းတၢၼ်ႇလီလႆႈလူႉသုမ်း ႁဝ်းတေဢမ်ႇလႆႈလူႉသုမ်းၶႃႈ။ မိူၼ်ၼင်ႇမွင်ၵေႃႉၵိုင်ႉၵၢင်ႉ လူင်းဢလၢင်းၵႂႃႇတူၺ်းဢဝ်ၶႃႈ ၺႃးပိူၼ်ႈႁုပ်ႈပိူၼ်ႈသိမ်းဢဝ် ဢမ်ႇၶႂ်ႈႁႂ်ႈပီႈၼွင်ႉတႆးလႆႈတူၵ်းတၢင်းလူႉသုမ်း ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ၵူၺ်းၼႃႇဝႃႈ တေလႆႈၽိုၼ်ၽႄပျႃးၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႈတၢင်းမႆႈ ဢမ်ႇလႆႈ မေႃမေးၵၼ် ၽူဝ်မေး ပေႃးမေးသုမ်း ၽူဝ်ၵေႃႈလႃႇဢဝ် ၽူဝ်ဢဝ်သုမ်း မေးၵေႃႈလႃႇဢဝ် ၵမ်းလိုၼ်းသုတ်းမႃးၵေႃႈ ထၢမ်ပႅတ်ႈၵၼ် ၵမ်းလိုၼ်းသုတ်းၵေႃႈ လုၵ်ႈလၢၼ်ပီႈၼွင်ႉတႆး ၽၢၼ်ပေႃႈၽၢၼ်မႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵၼၼ်ႉၼေႃႈ မွင်ၵေႃႉ ပေႃႈတင်းမႄႈ မေႃမေးၵၼ် ၽိတ်းၵၼ် လိုပ်ႈလုၵ်ႈလၢင်း ဢွၵ်ႇႁိူၼ်းဢွၵ်ႇယေး ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၼႆလႄႈ ပေႃးၸိူင်ႉၼင်ႇၼၼ်ၵေႃႈ တေလႆႈၽိုၼ်ၽၢဝ်ႇပျႃးၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆး တေလႆႈမီးတၢင်းႁတ်းႁၢၼ် ပွင်ၵၢၼ်သေႃႉသူၼ်းပၼ် မၼေႃးၵၢမ်ႇမၢၵ်ႇႁူဝ်ၸႂ် မီးတၢင်းႁတ်းႁၢၼ် တီႈမၼ်းပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း တေႃႇၵူၼ်းႁိမ်းႁွမ်းလႄႈ တႃႇဝုၼ်ႇပုၼ်ႈၽွၼ်း မီးတၢင်းႁတ်းႁၢၼ် ထိုင်ၽွင်းယၢမ်း ဢဝ်လူဝ်ႇ တၢင်းၼႆႉ ၵိလေႇသႃႇ တၼ်ႇႁႃႇၵဝ်ပႃးၵႂႃႇ ႁႂ်ႈၵဝ်တူၵ်းတၢင်းလူႉသုမ်း ၼင်ႇႁိုဝ်တေမေႃၵႅတ်ႇလႅၼ်ႁၢမ်ႈသီး တၼ်ႇႁႃႇၵိလေႇသႃႇ ၶွင်တူဝ်ၽႂ်ၸႂ်မၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈႁႂ်ႈၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးထွင်ႇ ပိုင်ႈပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇသေလႄႈ ႁႂ်ႈၸွႆႈၵၼ်ယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ဢမ်ႇႁႂ်ႈပိူၼ်ႈႁေႃႈၵႂႃႇႁေႃႈမႃး ပိူၼ်ႈႁွင်ႉဝႃႈ မိူၼ်ၼင်ႇၵႂၢမ်းၸၢႆးတႃႇဢူးၼေႃႈ တီႈၵႂၢမ်းၸၢႆးတႃႇဢူးလႆႈႁွင်ႉဝႆႉယူႇၼၼ်ႉ ပဵၼ်ဝႃႈ လႄႇပဵၼ်ၶႃလိပ်းပိူင် မိူၼ်ၸၢၼ်းမိူၼ်ႁွင်ႇ ပွင်ႇၸႂ်ၵၼ်ၽႂ်းၽႂ်းၼႃႇ။ ၸွင်ႇပႃးႁူႉတူဝ်ၼႆႉ ၵေႃႉတီႈပိူၼ်ႈႁူႉတူဝ် ပိူၼ်ႈၵေႃႈလႅၵ်ႈလၢႆႈဢေႃႈ၊ ၵေႃႉတီႈဢမ်ႇပႆႇႁူႉတူဝ်ၵေႃႈ ပၼ်ပိူၼ်ႈလမ်းၵႂႃႇလမ်းမႃးယူႇၼၼ်ႉၼေႃႈ။ ၵႃႈၶၼ်တၢင်းပဵၼ်ၵူၼ်း လႆႈယုၵ်ႉယွင်ႈလႅၵ်ႈလၢႆႈၼၼ်ႉလူး။ ၼင်ႇတီႈလႆႈႁေႃးပၼ်ဝႃႈ ပၢၼ်ၵူၼ်းၵေႃႈ ယႃႇပေလႆႈၽၢၼ်ႁၢင်ႈၽၢၼ်ငဝ်း၊ ပၢၼ်ၵူၼ်းႁဝ်းၵေႃႈ ယႃႇပေလႆႈၽၢၼ် လွင်ႈပိင်ႇၺႃႇသီႉတၢင်းႁူႉတၢင်းမေႃ။ မီးပိင်ႇၺႃႇသီႉတၢင်းႁူႉတၢင်းမေႃၵေႃႈ ယႃႇပေလႆႈဢဝ်မႃး ၶီႇၼဵၵ်းတဵၵ်းတဵင် တေႃႇၽႂ်လႂ် တေႃႇၵူၼ်းၼႂ်းၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း။ ၶႅၼ်းတေႃႈဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼၼ်ႉ မႃးၶိုင်ပွင် တႃႇၼႂ်းႁိူၼ်း တႃႇၼႂ်းၼႃႈဝၢၼ်ႈ တႃႇၼႂ်းဝၢၼ်ႈၼႂ်းမိူင်းၶွင်ႁဝ်း။ ၼမ်ႉပႆႇလႆ ၾႆးပႆႇႁိူဝ်ႈ တၢင်းငိူဝ်ႈပႆႇၽၢတ်ႇပႆႇယၢၼ်ၼႆၵေႃႈ ၶႅၼ်းတေႃႈမီးတၢင်းမဵတ်ႉတႃႇ ၼိူဝ်လုၵ်ႈလၢၼ်ပီႈၼွင်ႉတႆးသေလႄႈ ၼင်ႇႁိုဝ်ၼမ်ႉတေလႆ ၾႆးတေႁိူဝ်ႈ တၢင်းငိူဝ်ႈတေဢေႇ တၢင်းတႄႉတီႈမၼ်းတေပေႃႇမႃး တၢင်းၵျိူဝ်းၸႃး ၼင်ႇႁိုဝ်တေဢွင်ႇပွင်ႇဝႃႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီသီဢွၼ်တွၼ်းသေၵဝ်ႇ။ သူးတွင်းထိုင်ၵၼ်ၶႃႈၼႃႈ။ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 29 လိူၼ် 8 မူၼ်း ၶဝ်ႈဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ ၼႂ်းဝဵင်းၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၶႃႈ။ ပီႈၼွင်ႉၵွင်းမုင်ႇမိူင်းၵေႃႈ မႃးပုၵ်ႈၸေႃႇလႆႈတီႈႁူၺ်ႈၽႃၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၵွင်းမုင်ႇမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၶႃႈ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸွၵ်ႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းလိူၼ် 8 တုတိယမႂ်ႇဢေႃႈ ဝၼ်းလီဝၼ်းထုၼ်းၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းမိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်း တီႈ 24၊ 8 မႂ်ႇတုတိယ 8 တုတိယမႂ်ႇၶိုၼ်ႈ 10 ၶမ်ႈလႄႈ ၸၼေႇၶႃႈ ဝၼ်းမိူဝ်ႈၽုၵ်ႈ ၸၼေႇ ဝၼ်းသဝ် တီႈ 25၊ 8 တုတိယမႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 26၊ 8 တုတိယမႂ်ႇၶိုၼ်ႈ 12 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 27 လိူၼ် 8 တုတိယမႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းဢေႃႈ။ ၵွပ်ႈပိူဝ်ႈလိူၼ် 8 တုတိယ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးပွၵ်ႉတႃႇႁူး ဝၼ်းပုတ်ႉ တီႈ 29 ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ႇၼႆႉၶႃႈ မိူဝ်ႈလဵဝ်ၶိုင်ပွင်ပၼ်ယဝ်ႉၶႃႈ။ ၸင်ႇၸိူင်ႉၼင်ႇဝႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈသႅင်ႇၵႅတ်ႉၶၼူဝ်ႇ ထွပ်ႉပႃႇပိူဝ်ႇၼေႃႈ ၵႂႃႇတီႈၼၼ်ႈ ပိူၼ်ႈပိၵ်ႉသႅင်ႇ ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈ ၸႃႉၸိူဝ်းၼႆႉၶႃႈ။ မိူဝ်ႈလဵဝ်ၵေႃႈ လႆႈထႅင်ႈပၼ်ထႅင်ႈၼိုင်ႈသႅင်ႇ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ႇၶႃႈ။ မိူဝ်ႈပူၼ်ႉမႃး ႁဝ်းၵႂႃႇပုၵ်ႈၸေႃႇတီႈသႅင်ႇၵႅတ်ႉၶၼူဝ်ႇ ထွပ်ႉပႃႇပိူဝ်ႇ ၸပ်းၵၼ်တင်းၸဝ်ႈမိူင်း တီႈတၢင်းငွၵ်ႈ တီႈငဝ်ႈမႆႉလူင်ၼႆႉ ၼႂ်းသႅင်ႇၵႅတ်ႉၶၼူဝ်ႇၼေႃႈ။ ပေႃးၵႂႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈ ၵႂႃႇတီႈၼၼ်ႈ သႅင်ႇပိူၼ်ႈပိၵ်ႉဢွၼ်တၢင်း တီႈႁဝ်းတေၵႂႃႇထိုင်ၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇထႅင်ႈတၢင်းတူၵ်းဢိတ်းၼိုင်ႈၶႃႈ။ ၵႂႃႇၸွမ်းတၢင်းလွႆးလွႆး ပူၼ်ႉၵျွင်း ပူၼ်ႉႁူင်းႁဵၼ်း ၸိုဝ်ႈၵျွင်းယဝ်ႉၵေႃႈ ၸိုဝ်ႈႁူင်းႁဵၼ်း ၸိုဝ်ႈဝႃႈ ၵျွင်းဝတ်ႉ ပူၵ်ႇမိုဝ်ႉ။ ပူၼ်ႉတီႈၼၼ်ႈၵႂႃႇယဝ်ႉၼႆၵေႃႈ တေၵႂႃႇၶၢမ်ႈၶူဝ် တေၵႂႃႇပူၼ်ႉၵႄႈၼမ်ႉၶႃႈ ၵႄႈၼမ်ႉၶၼ်ၶွင် ႁွင်ႈၼမ်ႉ ပူၼ်ႉတီႈၼၼ်ႈၵႂႃႇယဝ်ႉ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉပိူၼ်ႈဝႃႈ မၢၵ်ႇမႆၶႃႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈၼေႃႈ ယူႇၽၢႆႇၶႂႃမိုဝ်း တီႈသႅင်ႇယႂ်ႇယႂ်ႇၼၼ်ႉၶႃႈ။ ၸိုဝ်ႈသႅင်ႇလၢၼ်ႉပိူၼ်ႈဝႃႈ မၢၵ်ႇမႆ တီႈမႄႈတႅင်ႇၶႃႈ။ ပေႃးႁဝ်းၶၢမ်ႈၵႄႈၼမ်ႉ ၶၢမ်ႈၼမ်ႉႁွင်ႈၶၼ်ၶွင်ၵႂႃႇယဝ်ႉ တေယူႇၽၢႆႇၶႂႃမိုဝ်း ၵႂႃႇသဵၼ်ႈတၢင်းလဵဝ်ၵၼ်ၼၼ်ႉၼေႃႈ တၢင်းထွပ်ႉပႃႇပိူဝ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပူၼ်ႉတီႈထွပ်ႉပႃႇပိူဝ်ႇ ပူၼ်ႉၵျွင်းၵႂႃႇ ပူၼ်ႉႁူင်းႁဵၼ်းၵႂႃႇ ၶၢမ်ႈႁွင်ႈၼမ်ႉၵႂႃႇ တေယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈသႅင်ႇပိူၼ်ႈဝႃႈ မၢၵ်ႇမႆ မီးၼီႇမၢတ်ႉၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈလႆႈ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ႇၶႃႈ။ ယဝ်ႉ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသွၵ်ႈၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁၢင်ႈလီ ပေႃႈၸေးလေး ဢမ်ႇလီသိုဝ်ႉ ဝၼ်းႁၢင်ႈမိူဝ်ႈၽုၵ်ႈ ႁဵတ်းဢီႈႁၢင်ႈလီ ဢမ်ႇလီႁဵတ်းဢီႈႁၢင်ႈဢေႃႈ လႆႈၶႃႈ။ ယွၼ်းလိူဝ်ၵႅပ်ႈၼိုင်ႈၶႃႈ။ ၼဵၵ်းတိတ်းတၢမ်း ၸႃႇၵႃႉၸႅၵ်ႇမႅင်ႇၽေ သျႄးပၼ် ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ ၸွမ်းၵၼ်သေၵမ်းၶႃႈဢေႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈ တေမိူဝ်းယဝ်ႉၼွင်ႉဢွၼ်ႇဢိူၺ်း ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လမ်လမ်ၵဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇပီႈဢိူၺ်း။ ၵွၼ်ႇၼႃႈ ပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ်။ ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေ တေလႆႈမိူဝ်းၵေႃႈ ၸၢႆးဢဝ်ဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေ တေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ႁဵတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင် ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ဢေႃႈၶႃႈ ၸုမ်းတႄႉတႄႉၶႃႈ ၵုင်ႇၵမ်ၼွမ်းဝႆႈ ၶွပ်ႈၶုၼ်မုၼ်တင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉ ဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းၼင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႆႈပၢတ်ႇလႆႈ တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၽိတ်ႈပၢင်းၶွင်တႄႉတႄႉမႃး ၵူႈၵႆႇတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် မဝ်ႇၵႃးတၢင်းၵျူဝ်းၸႃး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းတေႃႇၵေႃႇမႃး ၼႃႈၵၢၼ်တၢင်းႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းၼင်ႇၽိူၵ်ႇဢၢင်ႇၶၢဝ် ထွင်ႇပူင်ပၼ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ယႃႇပေလႆႈႁၢင်ႉ ယႃႇပေလႆႈပဵၼ်ႁၢင်ႉပဵၼ်မႃႉ ယႃႇပေလႆႈတႅၵ်ႇယၢႆႈ ယႃႇပေလႆႈပၢႆႈပႅတ်ႈၵၼ် တုၵ်ႉၶႁူမ်ႈၶီ မီးႁူမ်ၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ႁႂ်ႈပီႈၼွင်ႉတႆး ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သီဢွၼ်တွၼ်းသေၵဝ်ႇ မိူၼ်ၼင်ႇၼမ်ႉၵႂၢမ်း မူၺ်ၶမ်း ပီႈၼွင်ႉႁဝ်းၶႃႈ။ ၼၢင်းယိင်းဢွၼ်ႇၵေႃႉလႂ်ၼႆႉ မူၺ်ၶမ်းၼႆႉ ပိူၼ်ႈဢမ်ႇယွမ်းတူင်ႉ ပိူၼ်ႈၵေႃႈဢမ်ႇၸႂ်ႈသုင်ၽၢဝ်ဝၢဝ် မိူၼ်ၼင်ႇၽီၽဵတ်ႇ မိူၼ်ၼင်ႇၼူၵ်ႉယၢင်း ပီႈၼွင်ႉႁဝ်းၶႃႈ။ တေပီးၵေႃႈဢမ်ႇပီး တေယွမ်းၵေႃႈဢမ်ႇယွမ်းၼႆလူး။ ၶၢဝ်သလွတ်ႇဢၼ်ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တူဝ်ၵေႃႈႁၢင်ႈလီ ၸႂ်ၵေႃႈႁၢင်ႈလီ ဝၸီႇၵမ်ႇ မၼေႃးၵမ်ႇ ၵႃႇယၵမ်ႇ ႁၢင်ႈၽၢင်ပိူၼ်ႈႁၢင်ႈလီ ဝၸီႇၵမ်ႇ ၼမ်ႉၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉ မၼေႃးၵမ်ႇ မၢၵ်ႇႁူဝ်ၸႂ်ပိူၼ်ႈၵေႃႈ ဢမ်ႇလပ်းသိင်ႇၽိတ်း ဢမ်ႇၶီလႃႇၶီပွင်ႉ ၸႃႉၸိူဝ်းၼႆႉ မီးတၢင်းသိုဝ်ႈယူဝ်း တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေးၵၼ်ၼၼ်ႉ ပိူၼ်ႈထိုင်ႁွင်ႉဝႃႈ မူၺ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၼႂ်းၸႆးပရႃႇၵၢၼ် မီးႁေတီႈ ၼႂ်းမိူင်းၽၢင်ၵေႃႈ မီးႁေတီႈၶႃႈ။ ၵႂႃႇပုၵ်ႈၸေႃႇလႆႈတီႈလဵဝ်ၼေႃႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉဢေႃႈ။ ပီႈၼွင်ႉတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉ ပီႈၼွင်ႉဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇပုၵ်ႈၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇၼေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ။ ယူႇယၢၼ်ၵႆၼႅတ်ႈ ႁၢင်ႈႁႅၼ်းၶႃႈၼႃႈ ပိူၼ်ႈတေတႆႈၵၼ်တင်းၼမ် ၵူမ်ႈတၼ်းၶိုတ်းပိူၼ်ႈ ဝၼ်း 8 ဝၼ်းလိူၼ် 8 မူၼ်းဝၼ်းၶဝ်ႈဝႃႇ ဢမ်ႇတၼ်းလႆႈတႆႈမိူၼ်ၼင်ႇပိူၼ်ႈ ပဵၼ်ဢၼ်သေလၢႆတၢင်းတႅၼ်းၼႃႇ ႁဝ်းဢမ်ႇတၼ်းလႆႈ ၵီႈလိတ်ႈၵႄႈၶႆမူၼ်ႉမႄး ဢမ်ႇတၼ်းလႆႈႁဵတ်းဢၢင်ႈသၢင်ႈပွင် တီႈမၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ သေလၢႆတၢင်းတႅၼ်းဢေႃႈ သေလၢႆတၢင်းတႅၼ်းၼႃႇဢေႃႈ။ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ဝၼ်းလီဝၼ်းထုၼ်း ပွႆႇႁႂ်ႈမၼ်းလူႉသုမ်းၵႂႃႇပႅတ်ႈလၢႆလၢႆ ပၢၼ်ၵူၼ်းႁဝ်းၵေႃႈ ဢမ်ႇတၼ်းလႆႈယုၵ်ႉယွင်ႈလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ ႁဝ်းၵေႃႈဢမ်ႇလႆႈလီသေဢွၼ်တွၼ်းသေၵဝ်ႇမိူၼ်ၼင်ႇပိူၼ်ႈၼၼ်ႉၼေႃႈၼေႃႈ။ ပေႃးၸိူင်ႉၼင်ႇၼၼ် မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸွတ်ႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸွတ်ႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ပဵၼ်ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်း သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်သိုဝ်ႉ ႁူပ်ႉထူပ်းၺႃးဝၼ်းၸၼေႇဝၼ်းသဝ် ပေႃးႁဝ်းႁူႉဝႃႈ ႁဝ်းပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၽိတ်ႈပၢင်းမိုဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ ၵႂႃႇတၢင်းလၢၼ်ႉသွင်ၼေႃႈ ယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တဵဝ်းတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸွတ်ႇတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸွတ်ႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸွတ်ႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၵႂႃႇပုၵ်ႈၸွတ်ႇတီႈၼၼ်ႈၶႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် ၽွင်းယၢမ်းဢွၼ်တၢင်းတီႈတေၶဝ်ႈဝႃႇ မီးဝၼ်းၸၼေႇ ဝၼ်းသဝ်တီႈ 25 တၼင်းၼူၺ်ႇ ဝၼ်းတိတ်ႉတီႈ 26 ဢၼ်ၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၼင်းလႃႇ ဝၼ်းၸၼ်တီႈ 27 ၸႃႉၸိူဝ်းၼႆႉ လွင်ႈၶၢႆႉတီႈယူႇတီႈၵိၼ်ၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ ဝၼ်းတီႈ 26၊ 25၊ 26၊ 27 လႆႈလီၼႃႇၶႃႈ လဵင်ႉၶွင်လိပ်းၶွင်ၶဵဝ်လႆႈ ဢွၼ်တၢင်းတီႈတေၶဝ်ႈဝႃႇၼႆႉၶႃႈ။ ၵူၺ်းၼႃႇဝႃႈ ပေႃးၶဝ်ႈဝႃႇၵႂႃႇယဝ်ႉၵေႃႈ ႁဝ်းတေလဵင်ႉၸဝ်ႈတီႈၸဝ်ႈတၢင်းၵေႃႈ တေလႆႈလဵင်ႉ တီႈမၼ်းပဵၼ်မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်းၶႃႈ။ ပိူၼ်ႈလႄႉၵၼ်လဵင်ႉၶွင်လိပ်းၶွင်ၶဵဝ် ႁဵတ်းသုၵ်းၵေႃႈယဝ်ႉ လိပ်းၵေႃႈယဝ်ႉ ပိူၼ်ႈလႄႉၵၼ်ပဵၼ်ၼိူဝ်ႉပဵၼ်ပႃ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပေႃးပဵၼ်ၽွင်းယၢမ်းဝႃႇသၢမ်လိူၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸွတ်ႇလႆႈတီႈလဵဝ်ၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ဝဵင်းၵဵင်းမႂ်ႇ ၽၢႆႇတူၵ်းမႄႈၼမ်ႉပိงၶႃႈ။ ဝဵင်းၵဵင်းမႂ်ႇ မႄႈၼမ်ႉပိง ၶႅၼ်ႈၵၢင်ၼေႃႈ။ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸွတ်ႇတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽယွင်းလပ်းၽွႆး တီႈလမ်းပုၼ်းၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ၊ ဝဵင်းၵုမ်ၵၢမ်ၵေႃႈ ၽိတ်ႈပၢင်းဝႆႉပၼ်ယဝ်ႉ။ မၢၵ်ႇၼပ်ႉ 16 ၸၢတ်ႈလွတ်ႈပႃး မၢၵ်ႇၼပ်ႉပၢၵ်ႇ 808 ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 25 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း ပဵၼ်ဝၼ်းမၼ်ႈဝၼ်းၵိုမ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႇၵုင်ႇ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢင်းၶိူဝ်း မႃးပုၵ်ႈၸွတ်ႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး တီႈပိူၼ်ႈၶၢႆၵုပ်းၵႃႈ ဝႃႈၸႃႉၸိူဝ်းၼႆႉ ၵုပ်းၽိူင်း ဝႃႈၸႃႉၸိူဝ်းၼႆႉ တီႈၶၢႆၼဵင်ႈသဵဝ်ႇ ၼဵင်ႈသူၺ်ႇပီႈဝႃႈ တီႈလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈသၢၼ်လၢႆးၶႃႈ မိူင်းပၼ်ႇ ၸႃႉၸိူဝ်းၼႆႉ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႈၸွတ်ႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႈၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းတႆးမိူင်းၶႄႇ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းၼေႃႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းမၼ်ႈဝၼ်းၵိုမ်းလႄႈ ၵူၺ်းၼႃႇဝႃႈ တၢင်းတိမ်ႇလီ မိူဝ်ႈၽုၵ်ႈတူၵ်းယူႇၼႂ်းတီႈၼႃး ဢမ်ႇလီတေၸၢတ်ႈထွင်ႇၼမ်ႉၼႃး သွင်ၼမ်ႉၼႃး ႁႅၵ်ႈထႆၼႃး သွမ်ႇၼႃး လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၶိၼ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၽီ ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်း မၢမ်ႇဝႃႈ သိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ သိုဝ်ႉသတ်းလဵင်ႉၵေႃႈလႆႈလီၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတီႈသႅင်ႇၶရိတ်ႉတူၵ်းသၼင်ႇ ပၢတ်ႈ 6 6 ပၼ်ၶိုၼ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင် မွင်းယၢမ်းမျၢတ်ႈၵေႃႈ ၶရိတ်ႉတူၵ်းသၼင်ႇ ပၢတ်ႈ 19 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး တီႈႁဝ်းၶဵဝ်ႈၸႃးႁဵတ်းႁႅၵ်ႈ တေလီတေမျၢတ်ႈ တေဢမ်ႇလႆႈၶိုၼ်းပဵၼ်ယၢၼ်သူႇၵၼ်ၶႃႈ လွင်ႈၵူႈလွင်ႈႁိမ်ၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၶျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်းလႄႈ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ဢႃႇၼႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ႁႂ်ႈဢုပ်ႉပိူင်ႇႁႂ်ႈလႆႈ ဢုပ်ႉပိူင်ႇၼႃႈႁိူၼ်း လွင်ႈၼႃႈၵၢၼ်ၼႃႈဝၢၼ်ႈၼႃႈမိူင်း ၼင်ႇႁိုဝ်တေႁႂ်ႈႁိူင်းတူဝ်တွၼ်း သူးတွင်းတိူင်ႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်း တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းၶဝ်ႈဝႃႇ ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ ၵႂႃႇတႆႈၵၼ် ပွၵ်ႈတႃႁူး ဝၼ်းပုတ်ႉထီႉ 29 ၵၢင်ၼႂ်လႆႈၵၢင်ၶမ်ႈလီ ဝၼ်းၼၼ်ႉလႆႈလီတင်းဝၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်းၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸရေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဝ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီးမဝ်ႇၵႃႈ တီႈပီႈၼွင်ႉဢမျႃး မီးတၢင်းပၢတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေႇတၼႆၵေႃႈ ပၢတ်ႉထၼႃႇတၢင်းယူႇလီ ပၢတ်ႉထၼႃႇတၢင်းမၢၵ်ႈမီး တၢင်းမၢၵ်ႈမီးၼၼ်ႉ တႃႇတီႈတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တႃႇတီႈတေလႆႈမီးၸူၵ်ႈမီးလၢပ်ႈ တႃႇတီႈတေလႆႈမၢၵ်ႈလႆႈမီး ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင်မႃးဝႆႉထႃႈ ၶႅၼ်းတေႃႈ တေဢဝ်ၼႆႉၵႂႃႇၼႃႈ လႆႈမျႃႉလႆႈထွၵ်ႈမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈလႆႈၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ ၶႅၼ်းတေႃႈ ၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ထၢပ်ႈထႅင်ႈ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။